သုင် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈတင်းသဵင်ႈ။ သင်ဝႃႈပီႈၼွင်ႉၶဝ်ၶဝ်ႈမႃးယဝ်ႉၼႆ ၶႅၼ်းတေႃႈတဵၵ်း သပ်ႉသၶရၢႆႉ ပၼ်သေၵမ်းၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉဝၼ်းထီႉ 18 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 13 ၶမ်ႈ ပီတႆး 2115 ၼီႈ ႁူပ်ႉထူပ်းၵၼ်ၼႂ်းတွၼ်ႈႁူဝ်ၶမ်ႈၼႆၶႃႈလႄႈ တေဢဝ်တင်းၶေႃႈမႅတ်ႉတႃႇထိုင်ၸဝ်ႈသြႃႇသုၶမ်း ၽၢၵ်ႇထိုင်တပ်ႉသိုၵ်းတႆးသွင်ၸုမ်းသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆၶႃႈ။ ထိုင်လုၵ်ႈႁတ်းႁၢၼ်သွင်ၸုမ်း သူလုၵ်ႉယိုဝ်းၵၼ်ၼၼ်ႉ တိူဝ်ႉၵၼ်ႁႃႉ ဢမ်ႇတိူဝ်ႉႁႃႉတႄႉဢမ်ႇႁူႉ တိူဝ်ႉၸႂ်ႁဝ်းၵူႈလုၵ်ႈၵူႈၵမ်းယဝ်ႉ။ သူလုၵ်ႉယိုဝ်းၵၼ်ၼၼ်ႉ ႁိူဝ်ႉယူႇႁႃႉ ဢမ်ႇႁိူဝ်ႉႁႃႉတႄႉဢမ်ႇႁူႉ ႁိူဝ်ႉၸႂ်ၸွမ်းၵူႈၶိင်ႇၵူႈယၢမ်းယဝ်ႉ။ သူလုၵ်ႉယိုဝ်းၵၼ်ၼၼ်ႉ ပေႇၸႂ်ႁႃႉ ဢမ်ႇပေႇၸႂ်ႁႃႉတႄႉၵေႃႈဢမ်ႇႁူႉ သေႇၸႂ်ႁဝ်းတင်းဝၼ်းတင်းၶိုၼ်းယဝ်ႉ။ သူလုၵ်ႉယိုဝ်းၵၼ်ၼၼ်ႉ ၶၢၼ်ႉယဝ်ႉႁႃႉ ဢမ်ႇၶၢၼ်ႉႁႃႉတႄႉၵေႃႈဢမ်ႇႁူႉ ႁဝ်းၶၢၼ်ႉငိၼ်းဢၼ်သူလုၵ်ႉယိုဝ်းၵၼ်ၼႃႇယဝ်ႉ။ ယုမ်ႇယမ်ဝႃႈ သူလုၵ်ႈတင်းသွင် ပဵၼ်ၽူႈႁတ်းႁၢၼ်ၼင်ႇၵၼ်။ လွင်ႈႁတ်းႁၢၼ်သူၼၼ်ႉ ပဵၼ်သၢႆလိူတ်ႈယီႈမုၼ်သုင် ပဵၼ်သၢႆလိူတ်ႈၶုၼ်လူၽူင်း ပဵၼ်သၢႆလိူတ်ႈသိူဝ်ၶၢၼ်ႇၾႃႉလႄႈ တိုၼ်းႁတ်းၶဵင်ႇတႃႉတင်းၵမ်ႇၽႃႇ။ ၵမ်းၼႆႉတႄႉ ႁဝ်းႁတ်းႁၢၼ်ၽွမ်ႉၵၼ်ၼေႃႈလုၵ်ႈလုၵ်ႈ။ ႁႅင်းသိူဝ်ၶႅင်တၢင်ႉယၢၼ်း ဝၼ်းထီႉ 18 9 လိူၼ် ပီ 2021။ ႁူဝ်ၶေႃႈၶၢဝ်ႇထီႉသွင် ပၢင်တိုၵ်းသိုၵ်းယၢင်းလႄႈသိုၵ်းမၢၼ်ႈ တီႈဝဵင်းတီးမေႃႇသူဝ်ႇၼၼ်ႉ သွင်ၽၢႆႇမီးလွင်ႈတူၵ်းသုမ်းၼင်ႇၵၼ်။ တင်ႈတႄႇဝၼ်းထီႉ 14 ထိုင်ဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2021 ၸုမ်းသိုၵ်းယၢင်းလႅင် ၶရၢၼ်ႇၼီႇဢႃႇမီႇ KA လႄႈ သိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းတီးမေႃႇသူဝ်ႇ မိူင်းယၢင်းလႅင် ၶၢဝ်းတၢင်း 3 ဝၼ်းသေ ႁဵတ်းႁႂ်ႈၽူႈမီးၸၼ်ႉ ၼႂ်းတပ်ႉသိုၵ်း KA ၸၼ်ႉႁူဝ်သိုၵ်းလူင် တူၵ်းသုမ်းၵႂႃႇၼိုင်ႈၵေႃႉ ယွၼ်ႉတိူဝ်ႉၸပ်းၺႃးၸၢၵ်ႇမၢၵ်ႇလူင် ဢၼ်ၽၢႆႇၸုမ်းသိုၵ်းမၢၼ်ႈ ပိုတ်းယိုဝ်းမႃးၼၼ်ႉလႄႈ ယူႇတီႈၸုမ်းၵႅတ်ႇၶႄၵူၼ်းမိူင်း KNDF ၶဝ် ယုၵ်ႉယွင်ႈဢဝ်ၵုင်ႇမုၼ်ႁူဝ်သိုၵ်းလူင် ဢၼ်လႆႈတူၵ်းသုမ်းၵႂႃႇၼႂ်းၼႃႈသိုၵ်းၼၼ်ႉသေ မၵ်းမၼ်ႈပဵၼ်ၽူႈႁတ်းႁၢၼ်ၸုမ်းလုၵ်ႉၽိုၼ်ႉၵိုၵ်းပိုၼ်း ဝႃႈၼႆ။ ၸွမ်းၼင်ႇသိုဝ်ႇၶၢဝ်ႇ တႃႈၶီႈလဵၵ်းၼိဝ်း ဢွၵ်ႇၼႄဝႆႉၼၼ်ႉ မိူဝ်ႈဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 ယၢမ်းၵၢင်ၼႂ် 9 မူင်း 30 မိၼိတ်ႉၼၼ်ႉ ၸုမ်းသိုၵ်း KA ႁူမ်ႈတင်း ၸုမ်းၵႅတ်ႇၶႄၵူၼ်းမိူင်းယၢင်းလႅင် KNDF လႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဢၼ်မီးႁႅင်းသိုၵ်းမွၵ်ႈ 200 ၵေႃႉ ႁိမ်းဝၢၼ်ႈတေႃးပူဝ်းၸီႇလႄႈ ဝၢၼ်ႈၸၼ်ႇပျႃႉ 6 လၵ်း ၸႄႈဝဵင်းတီးမေႃႇသူဝ်ႇ ဝႃႈၼႆ။ ထိုင်မႃးဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ပီ 2021 ယၢမ်းၵၢင်ၶမ်ႈ 19 မူင်းၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈထႅမ်ႁႅင်းသိုၵ်းၶဝ်ႈမႃးထႅင်ႈလႄႈ လႆႈသိုပ်ႇပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈတေႃးပူဝ်းၸီႇ တင်းဝၢၼ်ႈပၢၼ်ႇၵၢၼ်းသေ ၽၢႆႇသိုၵ်းမၢၼ်ႈတူၵ်းသုမ်းသွင်ၵေႃႉ ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။